ယၢင်ႇႁၼ်တီႈၼႆႈတႃႉ။ ယႃႇမႃးမႃးၽႂ်တေႃႈလဵဝ်ၼႆႉ ႁႃၵေႃႈပဵၼ်ၵေႃႈပဵၼ်သီ ဢူၺ်း လုၵ်ႈယိင်းဢႃႈ မႄႈႁဝ်း ပႆပႅင်ႇၺႃး တီႈၼႆႈပႅင်ႇၺႃး။ ၸဝ်ႈဢႃႈ ယၢမ်းၶိင်းဢႃႈ ၶိင်းဢႃႈၶႃႈ ပိူၼ်ႈႁဵတ်းပိူၼ်ႈဢႃႈ ၸဝ်ႈပိူၼ်ႈဢႃႈသႃႇ မီးသီၵၼ်ႇၺႃႇ သႅင်ၼမ်လူင် ပႆႇမႄႈၵူၺ်းၼေႃႈၸဝ်ႈ။ ၸင်ႇၵွင်ႈမူႇလႄႇမႃး ဝူၼ်ႉမႃးပျေႃႇ ႁၢင်ႈၵေႃႈလႅဝ်သႃႇ။ ဝႃႈၼႃႇ ၼႆႉယႃႇမႃး တီႈၼႆႈၵႄႈပႃႈၼႃႈ ၵႃႈၼႃႈလႃႈမႃး ၼွင်ႉၶႃႈမႃး ပိမ်ႇလႆႈမီးၵေႃႈ ပီႈတႃႇမႄႈႁႃႉ ဢမႃႇၼၼ်ႉၵေႃႈ သူၼ်ႇလႃႈၶဝ်လႃႈမႃး ပၼ်ၶႃႈမႃး ပိူၼ်ႈမီးၵေႃႈမႃး သႅင်ႁႃႉ ႁႃမႃးလွတ်ႈၼၢင်းၼူမ်မႄႈ ႁႃမႃးလွတ်ႈၼၢင်းၼူမ်ယဝ်ႉ မိူဝ်ႈၼႆႉၵေႃႈ မႃးၼႃႈ ပွၵ်ႈမႃးၼႆႉဢေႃႈ ပီႈဢႃႈ။ ၶဝ်ဝႃႈ ၵေႃႈမီးၵေႃႉလဵဝ်ၼိုင်ႈဢႃႈၵူၺ်း ဢလွႆပဵၼ်မႃးယူႇသေႃး ဢေႃႈၼေႃႈ ယိင်းဢႃႈ ပိမ်ႇၸေႃႇ သွမ်းမႃးၵွပ်ႈၼႃႈၽၢၼ် ဢေႃႈၼေႃႈ ယိင်းဢႃႈ ပိမ်ႇၸေႃႇ သွမ်းမႃးၵွပ်ႈၼႃႈ ပႆႇမီးယႃႈၵေႃႈ ထူပ်းႁၼ်ၼႃႈၼႆၼႆႉၼေႃႈ။ ဢူဝ်ႈ ဢၼ်ပဵၼ်ယိင်းၼၼ်ႉ ၶဝ်တီႈႁၢင်ႈလီၼႆႉၼေႃႈ။ မႃးႁၼ်မႄႈယူႇတီႈသုၼ်လွၵ်ႇၼႆႉ ၵဝ်ဝႃႈ ၵဝ်မႃးသူၼ်ၼႆႉ ၵေႃႈယူႇၼႆႉ ၵဝ်မႃးႁၼ်လုၵ်ႈယိင်းပဵၼ် ႁၢင်ႈပဵၼ်ႁၢင်ႈလီ ႁၢင်ႈပဵၼ်လီၸႂ်သႃႇ ဢလူဝ်း ပဵၼ်ၸိူင်ႉႁိုဝ် ၶႃႈယဝ်ႉ လီဝႃႈ ထၢမ်တူၺ်းမႃးၼႆႉ ၼႆႉ ၼွင်ႉၵေႃႈၼႆႉ ပဵၼ်လုၵ်ႈၽႂ်။ ၵေႃႈမၼ်းလႆႈၺႃးပီႈဢဝ်ၵေႃႈ ပဵၼ်ပၢၼ်ၽႂ်ၼေႃႈ။ ဢေႃႈ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ ဢေႃႈ ၼွင်ႉယိင်းၶဝ် လုၵ်ႉတၢင်းလႂ်မႃးၼႆႉၼေႃႈ။ ၼွင်ႉယိင်းၶဝ် လုၵ်ႉတၢင်းၼႃႈမႃးတၢင်းလင် လုၵ်ႉတၢင်းလင်ၵႂႃႇတၢင်းၼႃႈၼႆႉၶႃႈ။ ဢေႃႈ ၶဝ်ၵေႃႈ လုၵ်ႉတၢင်းၼႃႈသေ ၶိုၼ်ႈမႃးတၢင်းလင်၊ လုၵ်ႉတၢင်းလင်ႁေၵေႃႈ မႃးတၢင်းၼႃႈ၊ ယဝ်ႉၵေႃႈ မႃးႁၼ်ၼွင်ႉယိင်းၶဝ်ၼၼ်ႉၼႃႇ။ ၵေႃႈ တီႈၼၼ်ႈၵေႃႈ တီႈၼႆႈ ၼွင်ႉလႄႈ တီႈမႃးႁူပ်ႉၵၼ်ၼႂ်းသူၼ်မွၵ်ႇၼၼ်ႉၼႆႉ တီႈသမ်ႉ တေဢၢင်ႈၵႂႃႇတၢင်းလႂ် တေပႆတၢင်းလႂ်ၶႃႈလႃႇ ပီႈဢိူၺ်း။ ၼွင်ႉယိင်းဢႃႈ မိူဝ်ႈၼႆႉ ႁဝ်းၵေႃႈ မႃးလႄႇတူၺ်းတၢင်းၼႆႉၼႆ မႃးႁၼ် တၢင်းသူၼ်မွၵ်ႇဢၼ်ႁၢင်ႈလီသေၵေႃႈ သမ်ႉလႆႈမႃးႁၼ် တၢင်းၼွင်ႉၶဝ်ႁၢင်ႈလီသေၵေႃႈ ၵိုင်ႇလဵပ်ႈၵၼ်တင်းသူၼ်မွၵ်ႇၼႃႇ ႁဝ်းဝႃႈၼႆ ၼွင်ႉယိင်းဢိူၺ်း။ ဢေႃႈ ပေႃးၸိူင်ႉၼၼ် သူၼ်မွၵ်ႇဢၼ်ၼႆႉၼႆ ၵိုင်ႇလဵပ်ႈတင်းၼွင်ႉၶဝ်ၶႃႈၼေႃႈ ပီႈၼွင်ႉ။ ၼွင်ႉထၢမ်ဝႃႈ မႃးလႄႇသူၼ်မွၵ်ႇဝၼ်းမိူဝ်ႈၼႆႉၼႆ သူၼ်မွၵ်ႇဢၼ်ၼႆႉ မၼ်းမီးၸဝ်ႈၶွင်ယဝ်ႉၶႃႈယူႇၼႆ ၼွင်ႉထၢမ်ပဵၼ်ၸိူင်ႉၼႆၶႃႈဢေႃႈ ပီႈဢိူၺ်း။ ၼွင်ႉယိင်းဢႃႈ သူၼ်မွၵ်ႇဢၼ်ၼႆႉၼႆ ႁၢင်ႈလီယူႇသေတႃႉၼႆၵေႃႈ ၵူၺ်း ႁဝ်းဝူၼ်ႉဝႃႈ ၵူဝ်မၼ်းမီး ၵူၼ်းဢၼ်မႃးလုမ်းလႃးမၼ်းယူႇ ပုၼ်ႈၸဝ်ႈၼႆႉ ဝၼ်းၶမ်ႈၼႆႉ ဢတီႇလၢတ်ႈတီႈၵေႃႈ ယူႇဝႃႈၸိူင်ႉၼႆ။ ဢၼ်ၼွင်ႉ ၼွင်ႉဢႃႈ ဢေႃႈၶႃႈ ပီႈ မွၵ်ႇ ဢၼ်ၼႆႉၼႆႉ ပီႈႁၢင်ႈ ပီႈႁၢင်ႈလီ ဝႃႈပဵၼ်ဢၼ်ၼႆႉၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈသၢင်ႇၶဝ်လႆႈမႃးႁၼ်ၼႆၵေႃႈ ပဵၼ်ဢၼ်ၸႂ်ၸပ်း ႁၢင်ႈပေႃးဝူၼ်ႉ။